မႂ်ႇသုင်ၶႃႈ။ ဢၼ်ၼႆႉတႄႉ ပဵၼ်ပွႆးသလၢၵ်ႇဝၢၼ်ႈၵျွင်းၼႆဝႃႈၼႆႉ ဢဝ်မႃးလၵ်ႉထႆႇတူၺ်း သၢဝ်ဢွၼ်ႇသၢဝ်ဢိတ်းၼေႃႈ။ ၼင်ႈၼႆ လၢတ်ႈတေႃႇမၢဝ်ႇပိူၼ်ႈၼေႃႈ။ ၼၼ်ႉ သူဝႃႈ ပႆႇမႃးပွႆး ဢဝ်မႃးမီးတီႈပွႆးဢဝ်ၼႆ သူပႆႇမႃးထိုင်ဢႃႈ ၼႆၼႃႇ တီႈပိူၼ်ႈၼေႃႈ။ ၸႃႉမီးၵေႃႉႁၵ်ႉၵေႃႉပႅင်းဢဝ်ၼႆ။ ၼႆႉလႄႈ ပဵၼ်တီႈႁပ်ႉတွၼ်ႈၶႅၵ်ႇၼႆဝႃႈ ပဵၼ်တႂ်ႈၵျွင်းလူင်ၼေႃႈ။ ပိူၼ်ႈတေမႃးႁပ်ႉတွၼ်ႈၶႅၵ်ႇၼႃႇၼႆႉ ၼႆႉ ၵမ်ႈၼမ်လႄႈ တေပဵၼ်ၵူၼ်းပီႈၼွင်ႉတႆးၵမ်ႈၼမ်ၼႆႉ။ ဢၼ်ပဵၼ်တႂ်ႈၵျွင်းပိူၼ်ႈလႄႈ တေပဵၼ်တီႈဝႆႉတူၼ်ႈသလၢၵ်ႇ တူၼ်ႈငိုၼ်း တႃႇလူႇတၢၼ်းပိူၼ်ႈၼႆဝႃႈ။ ၼႆႉ ၸိူဝ်းပိူၼ်ႈမႃးၵေႃႈ ပိူၼ်ႈမႃး ဢၼ်မႃးၵိၼ်ၵေႃႈၵိၼ်ၼေႃႈ ဢၼ်လႄႇၵေႃႈလႄႇၼႃႇ။ ၵမ်းၼႆႉ ဢဝ်မႃးသိုပ်ႇတူၺ်း သၢဝ်ထႅင်ႈၸုမ်းၼႃႇ။ ဢၼ်ၼႆႉၵေႃႈ သၢဝ်ထႅင်ႈၸုမ်း သၢဝ်တၢင်းလႂ်ၵေႃႈ မူၼ်ႈဢဝ်မႃးၼင်ႈၼႆၼႃႇ။ ပိူၼ်ႈဝႃႈ တၢင်းၼိူဝ် မီးၵူၼ်းၼင်ႈၼမ်ၼႃႇ ၵူၼ်းၼင်ႈတူၺ်းၼႃႇ။ ပိူၼ်ႈဝႃႈ ပၼ်သၢႆငၢႆၼႆဝႃႈ ၵႂၢမ်းတႆးၶဝ်ဝႃႈလႄႈ။ မၼ်းသၢဝ်တၢင်းလႂ်တႄႉ မူၼ်ႈၼေႃႈ ပဵၼ်သၢဝ်ၼေႃႈ သႂ်ႇၶူဝ်းတႆးတႄႉ လႄႈဝႃႈ ပဵၼ်သၢဝ်တႆးၼေႃႈ။ မႃးၼင်ႈၼႆ လၢတ်ႈတေႃႇမၢဝ်ႇပိူၼ်ႈၼေႃႈ တီႈပိူၼ်ႈ ၵမ်ႈၵူၼ်းတူၺ်း ဢမ်ႇတေဝႃႈႁႅင်းၵႂႃႇလၵ်ႉထႆႇသၢဝ်ဢႃႈၼႃႇ။ ဝႃႈတႆးၵေႃႈ မၢင်ၵေႃႈဝႃႈ ႁႅင်းဝႃႈ ထႆႇၵေႃႈထႆႇသၢဝ်ၽွင်ႈလေႃႇ တႃႇလီတူၺ်းၼႆဝႃႈ တႆးၵေႃႈဝႃႈၼႃႇ။ ၵွပ်ႈၼၼ်လႄႈ ထႆႇသၢဝ် ဢၼ်ထႆႇမႃးၼႆႉတႄႉ ဢမ်ႇၸႂ်ႈၵူၼ်းလၢတ်ႈၼႃႇ ပဵၼ်တႆးၵေႃႉထႆႇမႃးဢေႈ။ ၵူၼ်းလၢတ်ႈၼႃႇ ဢဝ်ၽူင်းၵူၼ်းလၢတ်ႈၼႆႉ ၵႂႃႇထႆႇၼႆႉ တူၺ်းမႃးၵေႃႈ မၼ်းတေဝႃႈ ပေႃႉသင်ၵေႃႈ ဢမ်ႇႁူႉ တေဝႃႈၼႆ ထၢင်ႇလႄႈ ၶႂ်ႈမိူဝ်းႁဵတ်း လုၵ်ႈပႂ်ႉႁိူၼ်းႁဝ်းယဝ်ႉ ၼႆၵေႃႈ တေပိုတ်ႇ ဢၼ်ၼၼ်ႉမႃးထၢမ် မၼ်းပဵၼ် ၼႃႇ ပူႇၵျွင်းသၼ်တိသုၵ်း ဝႃႈၼၼ်ၼႃႇ မၼ်းပဵၼ်ၵူၼ်းၸၢႆးၼၼ်ႉၼႃႇ ဢဝ်မေႃလၢတ်ႈၼၼ်ႉၼႃႇ ၵေႃႉၼၼ်ႉၼႃႇ ဢၼ်တင်းတွင်ႉၼႆႉပဵၼ် ဢၢပ်ႈၸႂ်ၵူၼ်း တင်းလၢႆလႄႈ မူႇ ဢၢပ်ႈတီႈၸွပ်ႈတီႈပဵၼ်ၸွမ်းသၼ်တိသုၵ်းၼႆႉ မူႇ ၸိူင်ႉၼႆလႄႈ ပဵၼ်တႆးၼႆႉ ၼႆႉပဵၼ်ပွႆးၼေႃႈ မဵဝ်းပွႆး မဵဝ်းပွႆး ဢၼ်ဝႃႈၼႆႉ ပိူၼ်ႈမႃးႁႃထႆႇသၢဝ်ၵေႃႈ မူႇဝႃႈ တေၵႂႃႇႁႃထႆႇသင်ၼေႃႈ ၵူၼ်းၵဵၵ်ႈတူၺ်း ၵဵၵ်ႈတူၺ်းသၢဝ်ၼႃႇ ၵွပ်ႈၼၼ် ပိူၼ်ႈဝႃႈ ႁဝ်းထႆႇဢၼ်ၵေႃႈ ထႆႇဢၼ်ပိူၼ်ႈၵဵၵ်ႈၼႆႉ ပဵၼ်ၵူၼ်းတူၺ်းၼမ်ၼႆဝႃႈ ဢၼ်ၵေႃႈ ပိူၼ်ႈၵေႃႈမႃးၼေႃႈ တင်းတႂ်ႈ ယဝ်ႉ ၵူၼ်းၼုမ်ႇၶဝ်ၼႆႉၵေႃႈ ပိူၼ်ႈတေမႃးလူႇ ၵႂႃႇလီပွႆးမႃးၼႆၵေႃႈ တီႈပိူၼ်ႈ မိူၼ်ၼင်ႇၵႂၢမ်းတႆးႁဝ်း ၵႂၢမ်းၸပ်းတႆးႁဝ်း ၵႆႉလၢတ်ႈဝႃႈ တႆးၵဵၵ်ႈပွႆးဝႃႈ ထႆးၵဵၵ်ႈလွႆးဝႃႈ ၵူၼ်းၵေႃးလီးယႃးၶဝ် ၵဵၵ်ႈယူႇႁင်းၵွႆးဝႃႈၼႆၼႃႇ။ ဝႃႈထႆးၶဝ်ၵဵၵ်ႈလွႆး ဢၼ်ဝႃႈၼႆ ၶဝ်ၵဵၵ်ႈလွႆးၵထူင်းၼႆ ၶဝ်ၵျေႃႇၼႃႇၼႆဝႃႈ ၵူၼ်းၵေႃးလီးယႃးၶဝ်ၼႆႉ ၵဵၵ်ႈယူႇႁင်းၵွႆးၼေႃႈ ဢမ်ႇပေႃးၶႂ်ႈမီးလွင်ႈသုၵ်ႉၼေႃႈ ၼႂ်းမိူင်းပိူၼ်ႈ။ ဢၼ်ၼႆႉတႄႉ ပဵၼ်တီႈမၢႆတွင်း ဢၼ်ဢိတ်းဢွတ်း တီႈမႃးၶဝ်ႈပၢင်ပွႆးၼေႃႈ။ ဢၼ်ၸုၵ်းၶွင်ၼၼ်ႉတႄႉ ထၢင်ႇလႆႈပတ်ႉတၼ်ႇတႃႉ လုင်းသြႃႇတေႃႇႁဝ်း ဝတ်ႉၼွႆႉဝႃႈ ၵျွင်းဢွၼ်ႇဝႃႈၼႆၵၼ်တႄႉ ၸဝ်ႈသြႃႇၼႆႉ ဢွၼ်ႇၼႆၼႃႇ။ ဢၼ်ၼႆႉတႄႉ မီးၵႃႈၼႆႉၵူၺ်း။ မႂ်ႇသုင်ၶႃႈ။